မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးထိုင်တွၼ်ႈထီႉ 5 ၼႆၶႃႈၼႃႇ။ လုၵ်ႉတီႈၶွင်ႇၼၢင်းၼၢင်းႁေၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ တွၼ်ႈ 5 ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးၶႆႈလွင်ႈပိုၼ်းပႃႇတီႇမႂ်ႇသုင်ၸိုင်ႈတႆးၵမ်ႈၽွင်ႈ လွင်ႈပဵၼ်မႃးမၼ်းၼႆၶႃႈ။ ဢၼ်ပႃးၼွႆႉလီပိုၼ်ၽၢဝ်ႇ ၼႂ်းဝၼ်းလုၵ်ႉၽိုၼ်ႉ မိူဝ်ႈပူၼ်ႉမႃးၼၼ်ႉၼႆၶႃႈၼေႃႈ။ ႁဝ်းၶႃႈသိုပ်ႇမႃးထွမ်ႇတူၺ်း။ မိူဝ်ႈၼႆႉၵေႃႈ ၶႃႈတေၶတ်းၸႂ်လူပၼ်ႁႂ်ႈမၼ်းယဝ်ႉၼႆၶႃႈၼႃႇ။ ဢိင်ၼိူဝ်သင်ႇၶႃႇၸဝ်ႈ လႄႈ ပေႃႈမႄႈၵူၼ်းမိူင်းတင်းသဵင်ႈ ဢိၵ်ႇပႃးၽူႈၵွၼ်းတပ်ႉ လုၵ်ႈၸုမ်းတပ်ႉ ၸုမ်းမၢႆ 1 တပ်ႉသိုၵ်းၸိုင်ႈတႆး SSA တင်းသဵင်ႈ ႁူမ်ႈပၼ်တၢင်းႁၼ်ဝႃႈ ဢမ်ႇၶႂ်ႈတပ်ႉသိုၵ်းၸိုင်ႈတႆး SSA လႅၵ်ႈလၢႆႈပဵၼ်ပျီႇတူႉၸိတ်ႉ ဢိၵ်ႇပႃးဝူၼ်ႉသွၼ်ႇႁၼ်ထိုင်ပိုၼ်းလီလူင် တပ်ႉၸုမ်းမၢႆ 1 တပ်ႉသိုၵ်းၸိုင်ႈတႆး ယၢမ်ႈမီးမႃးၼၼ်ႉသေ ၵေႃႇမတီႇတပ်ႉၸုမ်းမၢႆ 1 တပ်ႉသိုၵ်းၸိုင်ႈတႆး SSA ၸင်ႇလႆႈတႅပ်းတတ်းတိုၼ်းတေဢမ်ႇယွမ်းလႅၵ်ႈလၢႆႈ ပဵၼ်ပျီႇတူႉၸိတ်ႉ တိုၼ်းတေထိင်းသိမ်းၵေႃႇသၢင်ႈၶိုၼ်း ပိူင်ၵၢၼ်လၢႆးၵၢၼ် ပႃႇတီႇမႂ်ႇသုင်ၸိုင်ႈတႆး SSP တပ်ႉသိုၵ်းၸိုင်ႈတႆး SSA သေ တေႃႇသူႈၶိုၼ်ႈၼႃႈၵႂႃႇ ဢမ်ႇသုတ်းဢမ်ႇဝူၼ်ႈၼႆယဝ်ႉ။ ၵမ်းလိုၼ်းသုတ်း ႁႂ်ႈပေႃးၼႅၼ်ႈၼႃလီၼၼ်ႉ ပီ 2010 လိူၼ်ဢေႇပရႄႇ 5 ဝၼ်း တေႃႇ 6 ဝၼ်းၼၼ်ႉ ၵေႃႇမတီႇတပ်ႉၸုမ်းမၢႆ 1 ဢွၼ်ႁူဝ်ယၢင်ႇဢဝ်ၵၢင်ၸႂ်ၽူႈၵွၼ်းတပ်ႉ ပတ်းပိုၼ်ႉၼႂ်းတပ်ႉၸုမ်းမၢႆ 1 တပ်ႉသိုၵ်းၸိုင်ႈတႆး SSA ထႅင်ႈ တီႈၵူတ်ႉတွင်ႉလေႃးၼႆၵေႃႈ ႁူမ်ႈလႆႈၸႂ်ၵၼ်တင်းသဵင်ႈဝႃႈ တိုၼ်းတေဢမ်ႇယွမ်းလႅၵ်ႈလၢႆႈပဵၼ်ပျီႇတူႉၸိတ်ႉလႃးလႃး တိုၼ်းတေဢွၼ်ၵၼ်ထိင်းသိမ်းၵေႃႇသၢင်ႈၶိုၼ်း ပိူင်ၵၢၼ်လၢႆးၵၢၼ်တပ်ႉသိုၵ်းၸိုင်ႈတႆး SSA ပႃႇတီႇမႂ်ႇသုင်ၸိုင်ႈတႆး SSPP ၵႂႃႇ ဢမ်ႇသုတ်းဢမ်ႇဝူၼ်ႈၼႆထႅင်ႈယူႇယဝ်ႉ။ ဝၢႆးသေ ၸွမ်ႁၢၼ်ဢွင်ႇတၢၼ်းထုတ်ႉ ပၼ်ဝၼ်းၶိတ်ႇမၢႆမၼ်းသေ ပိုၼ်ၽၢဝ်ႇသိုၵ်းဝႃႈ ပေႃးပီ 2010 လိူၼ်သႅပ်ႇထႅမ်ႇပႃႇ 1 ဝၼ်းမႃး လွင်ႈငမ်းယဵၼ်ဢၼ်ၵေႃႇသၢင်ႈမႃး 20 ပီပၢႆၼၼ်ႉ လူႉလႅဝ်ယဝ်ႉၼႆသေတႃႉၵေႃႈ ပႆႇထိုင်သဵင်ၵွင်ႈတႅၵ်ႇပိုတ်းယိုဝ်းၵၼ်ၵမ်းလဵဝ်။ ၽွင်းၶၢဝ်းၼၼ်ႉ တႃႇတေဢွၼ်ႁူဝ်တပ်ႉသိုၵ်းၸိုင်ႈတႆး SSA ၼႆႉ ၸင်ႇၶိုၼ်းမႄးၽွတ်ႈႁႅၼ်း ပူၵ်းတင်ႈပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်လႆႈၵိုတ်းယင်ႉဝႆႉ ၸဵမ်မိူဝ်ႈပီ 1995 ၼၼ်ႉသေ လႆႈႁၢင်ႈႁႅၼ်းတႃႇတေတေႃႇသူႈၽူႈၶဵၼ် ဢၼ်လႆႈၽႅဝ်မႃးၼၼ်ႉယူႇယဝ်ႉ ဝႃႈၼႆၶႃႈ။ ၸွမ်းၼင်ႇၶေႃႈတႅပ်းတတ်းပၢင်ၵုမ်လူင် ႁူဝ်ႁုပ်ႈပီ 2010 တပ်ႉၸုမ်းမၢႆ 1 တပ်ႉသိုၵ်းၸိုင်ႈတႆး SSA မီးဝႆႉၼၼ်ႉသေ ပီ 2011 လိူၼ်ၸၼ်ႇဝႃႇရီႇ 15 ဝၼ်းၼၼ်ႉ ၸွမ်ႁၢၼ်ပၢင်ႇၾႃႉ ဢွၼ်ႁူဝ်ႁွင်ႉႁဵတ်းပၢင်ၵုမ် ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP ပွၵ်ႈတီႈ 4 တီႈငဝ်ႈငုၼ်းဝၢၼ်ႈႁႆးသေ မႄးၽွတ်ႈႁႅၼ်းလိူၵ်ႈတင်ႈၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး 27 ၵေႃႉမႃးယူႇယဝ်ႉ။ ၸွမ်ႁၢၼ်သိူဝ်ထႅၼ်ႈ ပဵၼ်ၽူႈၼမ်းၼႂ်း ယွၼ်းၼွမ်းၶႃႈ ၽူႈၼမ်းၼႃႈတီႈၼိုင်ႈ၊ ၸွမ်ႁၢၼ်ၼေႃႇမိူင်းလူင် ပဵၼ်ၽူႈၼမ်းၼႃႈတီႈသွင်၊ ၸွမ်ႁၢၼ်ပၢင်ႇၾႃႉ ပဵၼ်ၽူႈပွင်ၵၢၼ်ၵူႈလွင်ႈလွင်ႈယူႇယဝ်ႉ။ ပီ 2011 လိူၼ်မၢတ်ႉၶျ် 13 ဝၼ်း တပ်ႉသိုၵ်းမၢၼ်ႈ ႁၢင်ႈသိုၵ်းလေႃႇတိုၵ်း တပ်ႉသိုၵ်းၸိုင်ႈတႆး SSA ဢၼ်ပၵ်းသဝ်းယူႇဝႆႉတီႈမိူင်းဢွတ်ႇၼၼ်ႉ ဢွၼ်တၢင်းသုတ်းသေ ယႃႉလူႉလႅဝ်ပႅတ်ႈ လွင်ႈငမ်းယဵၼ်ၵိုတ်းတိုၵ်း ဢၼ်လႆႈမီးမႃးၶၢဝ်းတၢင်း 21 ပီၼၼ်ႉလႄႈ တႄႇဢဝ်သိုၵ်းမၢၼ်ႈလႆႈတိုၵ်းၵၼ်မႃး တေႃႇထိုင် 2012 လိူၼ်ၸၼ်ႇၼဝႃႇရီႇ 28 ဝၼ်း ဢၼ်ၽွမ်ႉလႆႈၸႂ်ၵၼ် လူင်းလၢႆးမိုဝ်းၵိုတ်းတိုၵ်းၵၼ်မႃး ၸၼ်ႉၸႄႈမိူင်းလႄႈ ၸၼ်ႉမိူင်းႁူမ်ႈတုမ်ၵၼ်ၼၼ်ႉယူႇယဝ်ႉ။ ပီ 2012 လိူၼ်မၢတ်ႉၶျ် 21 ဝၼ်း တေႃႇထိုင် 29 ဝၼ်း ငဝ်ႈငုၼ်းၶွမ်ႇမတီႇ ယွၼ်းၼွမ်းၶႃႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸတ်းႁဵတ်းပၢင်ၵုမ်ၶွၼ်ႇၵရႅတ်ႉ ပွၵ်ႈတီႈ 3 မႃးယူႇယဝ်ႉ။ ၼႂ်းပၢင်ၵုမ်လူင်ၶွၼ်ႇၵရႅတ်ႉၼၼ်ႉ ႁူမ်ႈၵၼ်မၵ်းမၼ်ႈပၼ် ၽိုၼ်လိၵ်ႈမိူၼ်ၼင်ႇပႃႈတႂ်ႈၼႆႉမႃးယူႇယဝ်ႉ။ ၼိုင်ႈ ၽိုၼ်လိၵ်ႈႁၢႆးငၢၼ်းၵၢၼ်ပၢႆးမိူင်း ဢၼ်ၶွမ်ႇမတီႇငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး SSPP ႁၢပ်ႇႁၢမ်ဢဝ်ပုၼ်ႈၽွၼ်း ယဝ်ႉတူဝ်ႈမႃးသေ ယုၵ်ႉဢၢပ်ႈၼႃႈၵၢၼ်ပုၼ်ႈၽွၼ်း ၶွမ်ႇမတီႇငဝ်ႈငုၼ်းမႂ်ႇၶိုၼ်း။ သွင် ၽိုၼ်လိၵ်ႈပိုၼ်းၵႅပ်ႈၵၢၼ်လုၵ်ႉၽိုၼ်ႉယိပ်းၵွင်ႈၵၢင်ႇၸိုင်ႈတႆး။ သၢမ် ၽိုၼ်လိၵ်ႈမၢႆမီႈ လၢႆးၽွတ်ႈႁႅၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP။ သီႇ ၽိုၼ်လိၵ်ႈသဵၼ်ႈတၢင်းၼႃႈၵၢၼ်ၵူႈလွင်ႈလွင်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP။ ႁႃႈ ၽိုၼ်လိၵ်ႈပိူင်ၵၢၼ်ၵေႃႇသၢင်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP။ ႁူမ်ႈၵၼ်လိူၵ်ႈတင်ႈမႃး ၽူႈၶဝ်ႈၶွမ်ႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး 19 ၵေႃႉ လႄႈ ၵႅမ်ၽူႈၶဝ်ႈၶွမ်ႇမတီႇငဝ်ႈငုၼ်း ပႅတ်ႇၵေႃႉမႃးယူႇယဝ်ႉ။ ၼႂ်းၼႆႉ ၸွမ်သိုၵ်းလူင်သိူဝ်ထႅၼ်ႈ ပဵၼ်ၽူႈၼမ်းၼႃႈတီႈၼိုင်ႈ၊ ၸွမ်သိုၵ်းၼေႃႇမိူင်းလူင် ပဵၼ်ၽူႈၼမ်းၼႃႈတီႈသွင်၊ ၸွမ်သိုၵ်းပၢင်ႇၾႃႉ ပဵၼ်ႁူဝ်ပဝ်ႈလူင်၊ ၸွမ်ႁၢၼ် ပဵၼ်ၵႅမ်ႁူဝ်ပဝ်ႈမႃးယူႇယဝ်ႉ ဝႃႈၼႆၶႃႈ။ ၼႂ်းပၢင်ၵုမ်လူင်ၶွင်ႇၵရႅတ်ႉ ပႃႇတီႇမႂ်ႇသုင်ၸိုင်ႈတႆး SSPP ပွၵ်ႈတီႈ 3 ၼႂ်းပီ 2012 ၼႆႉ ၸဵမ်ႁႅင်းတပ်ႉ ႁႅင်းၵူၼ်း ႁႅင်းၵွင်ႈ လိူဝ်တိူဝ်းမႃးၵူႈၽၢႆႇၽၢႆႇလႄႈ ၶွမ်ႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP လႆႈဢွၼ်ႁူဝ်သေ ၶိုၼ်းမႄးတိူဝ်းၶႂၢၵ်ႈၽွတ်ႈႁႅၼ်း တပ်ႉသိုၵ်းၸိုင်ႈတႆး SSA ႁႂ်ႈပဵၼ်မႃး တပ်ႉငဝ်ႈသိုၵ်းသၢမ်ဢၼ် မိူၼ်ၼင်ႇတီႈတႂ်ႈၼႆႉယူႇယဝ်ႉ ဝႃႈၼႆၶႃႈ။ တပ်ႉငဝ်ႈသိုၵ်းမၢႆ 999၊ တပ်ႉငဝ်ႈသိုၵ်းမၢႆ 918၊ တပ်ႉငဝ်ႈသိုၵ်းမၢႆ 909 ဢိၵ်ႇပႃး တပ်ႉႁူမ်ႇလူမ်ႈငဝ်ႈငုၼ်း ၸိူဝ်းၼႆႉၵေႃႈ ၵေႃႇသၢင်ႈမႃး တပ်ႉသိုၵ်းၵူၼ်းမိူင်း မီး 11 တပ်ႉၵွင် ဢိၵ်ႇတင်း တပ်ႉၽၢႆႇဢုပ်ႉပိူင်ႇ ၸိူဝ်းၼႆႉမႃးယူႇယဝ်ႉ။ ၼႃႈတီႈဢုပ်ႉပိူင်ႇၸႄႈဝဵင်းၼႆၵေႃႈ လုၵ်ႉတီႈၼႃႈတီႈဢုပ်ႉပိူင်ႇ 10 ၸႄႈဝဵင်း ၸိူဝ်းၼႆႉသေ တိူဝ်းၶႂၢၵ်ႈၽွတ်ႈႁႅၼ်းမႃးထႅင်ႈပဵၼ် 12 ၸႄႈဝဵင်း ဝႃႈၼႆၶႃႈ။ တႄႇဢဝ်ပီ 2010 တေႃႇထိုင်ဝၼ်းမိူဝ်ႈၼႆႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢဵၼ်ႁႅင်းလႆႈၵႅၼ်ႇၶႅင်ယႂ်ႇ ယိုတ်ႈတိူဝ်းတွၼ်းမႃး ဝၼ်းမိူဝ်ႈၼႆႉ ယွၼ်ႉၵွပ်ႈသင်။ ၼိုင်ႈ ယွၼ်ႉၵွပ်ႈလွင်ႈၸုၵ်းမၼ်ႈ ၽူႈဢွၼ်ႁူဝ်မၼ်ႈမႅၼ်ႈ ႁတ်းလၢတ်ႈႁတ်း တႅပ်းတတ်းလႄႈ ႁတ်းႁဵတ်း။ သွင် ယွၼ်ႉၵွပ်ႈသဵၼ်ႈတၢင်းၼႃႈၵၢၼ် ၵူႈလွင်ႈလွင်ႈ ပႃႇတီႇမႂ်ႇသုင်ၸိုင်ႈတႆး မၢၼ်ႇမႅၼ်ႈ။ သၢမ် ယွၼ်ႉၵွပ်ႈမၢႆမီႈ လၢႆးၽွတ်ႈႁႅၼ်း ပႃႇတီႇမႂ်ႇသုင်မၢၼ်ႇမႅၼ်ႈ။ သီႇ ယွၼ်ႉၵွပ်ႈပိူင်ၵၢၼ်ၵေႃႇသၢင်ႈ ပႃႇတီႇမႂ်ႇသုင်ၸိုင်ႈတႆး မၢၼ်ႇမႅၼ်ႈ။ ႁႃႈ ယွၼ်ႉၵွပ်ႈပိူင်ၵၢၼ်ၵေႃႇသၢင်ႈ တပ်ႉသိုၵ်းၸိုင်ႈတႆး မၢၼ်ႇမႅၼ်ႈ။ ႁူၵ်း ယွၼ်ႉၵွပ်ႈလွင်ႈသူၼ်းတုမ်ၵူၼ်းမိူင်း ၵူၼ်းတင်းၼမ် ၶႅမ်ႉၵျႃႉလိူဝ်မႃး သေၸိူဝ်ႉသေပိူင်လႄႈ ပဵၼ်ယဝ်ႉ။ ၸဵတ်း ယွၼ်ႉၵွပ်ႈၽူႈၶဝ်ႈပႃႇတီႇတင်းသဵင်ႈ သိုၵ်းႁၢၼ် တေႃႇၽူႈမီးၸၼ်ႉတင်းသဵင်ႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႄႈ ပေႃႈမႄႈၵူၼ်းမိူင်းတင်းၼမ် ၽွမ်ႉသဵင်ပဵင်းပၢၵ်ႇၵၼ်။ ပႅတ်ႇ ယွၼ်ႉၵွပ်ႈလႆႈပေႃႈမႄႈၵူၼ်းမိူင်းတင်းၼမ် ၼႂ်းၸိုင်ႈတႆး ၵမ်ႉထႅမ်သေ ၽူႈၶဝ်ႈပႃႇတီႇတင်းသဵင်ႈ လႄႈ သိုၵ်းႁၢၼ် တေႃႇၽူႈမီးၸၼ်ႉတင်းသဵင်ႈ ဢွၼ်ၵၼ်ၸွမ်းလၵ်းမၢႆ ၶေႃႈပူင်ၵႂၢမ်းၸီႉသင်ႇသေ ၶတ်းၸႂ်ၽေႃႇၼမ်ႉၽေႃႇတူဝ် ၼႄ ၼႂ်းထူပ်းမိုဝ်းၼၼ်ႉလႄႈ ပဵၼ်ယဝ်ႉ။ ၵဝ်ႈ ယွၼ်ႉၵွပ်ႈမေႃၸၵ်းၽႄၽူႈၶဵၼ်လႄႈ ဢူၺ်းလီမႃးယဝ်ႉ။ 10 ယွၼ်ႉၵွပ်ႈမူၼ်ႉမႄး လႆႈပၢႆးဝူၼ်ႉပၢႆးမိူင်း ၽိတ်းၽူၼ်သေ ႁဵတ်းၽွၼ်းလီၵူၼ်းမိူင်းတင်းၼမ်ၼႆႉ ပဵၼ်ထီႉၼိုင်ႈ၊ ၵၢၼ်သုၼ်ႇတူဝ်ၼႆႉ ဝႆႉပဵၼ်ထီႉသွင်။ ဢဵၼ်ႁႅင်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸင်ႇလႆႈၵႅၼ်ႇၶႅင် ယႂ်ႇယိုတ်ႈတိူဝ်းတွၼ်းမႃး ထိုင်ဝၼ်းမိူဝ်ႈၼႆႉၼႆယူႇယဝ်ႉ။ ၽူႈယႂ်ႇၵူၼ်းလူင်ႁဝ်းၶႃႈ ၵေႃႉႁဝ်းၶဝ်ၶႃႈ လႄႈ ပေႃႈမႄႈၵူၼ်းမိူင်းတင်းၼမ်ႁဝ်းၶႃႈ ယွၼ်ႉၵွပ်ႈဢဵၼ်ႁႅင်းပႃႇတီႇမႂ်ႇသုင် ဢဵၼ်ႁႅင်းပႃႇတီႇ တပ်ႉသိုၵ်းလၢႆးလုၵ်ႉၽိုၼ်ႉၸိုင်ႈတႆးႁဝ်း ၶိုၼ်ႈယႂ်ႇမႂ်ႇသုင်မႃး ၸိူင်ႉၼႆသေတႃႉၵေႃႈ ႁဝ်းၶႃႈတေလႆႈၶူၵ်ႉၸႂ်လႄႈ ၶႆႈၸႂ်ထိုင် ၸိူဝ်းပဵၼ်ၽူႈႁတ်းႁၢၼ် ဢၼ်လူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၼႂ်းလၢႆးလုၵ်ႉၽိုၼ်ႉၸိုင်ႈတႆးႁဝ်းသေ ၵၢပ်ႈၶဵဝ်ႈၵဵဝ်ႇၽၼ်း သိုပ်ႇႁၢပ်ႇထၢမ် ယွၼ်းၼွမ်းၶႃႈ သိုပ်ႇႁၢပ်ႇထၢမ် ပုၼ်ႈၽွၼ်းပိုၼ်းပၼ် ဢၼ်ဢမ်ႇပႆႇယဝ်ႉတူဝ်ႈၵႂႃႇၼၼ်ႉသေၵမ်း။ ႁဝ်းၶႃႈတေဢမ်ႇလႆႈဝႆႉၸႂ်ၽႅၼ်သုင်မႃႇၼႃႉယႂ်ႇ တေလႆႈၶျႃးတႅမ်ႇႁူဝ်ၸႂ်သေ လဵပ်ႈႁဵၼ်းဢဝ်တီႈၵူၼ်းတင်းၼမ်ယူႇယဝ်ႉ။ လၢႆးလုၵ်ႉၽိုၼ်ႉၵၢၼ်သိုၵ်းၼႆႉ ၽူႈၵွၼ်းတပ်ႉသမ်ႉ တေလႆႈသွၼ်ပၼ်လုၵ်ႈတပ်ႉသိုၵ်းႁၢၼ်၊ သိုၵ်းႁၢၼ်ၶိုၼ်းသွၼ်ပၼ်ၽူႈၵွၼ်းတပ်ႉ လုၵ်ႈတပ်ႉၼင်ႇၵၼ် သွၼ်ၵၼ်ၶိုၼ်းၸိူဝ်းၼႆႉယဝ်ႉ။ လုၵ်ႉတီႈသိုၵ်းႁၢၼ်ၸိူဝ်းၼႆႉ ၽၢႆႇၵၢၼ်တိုၵ်းသိုၵ်း မီးၵၢၼ်ထူပ်းမိုဝ်းတင်းၼမ်တင်းလၢႆယဝ်ႉ။ ၽူႈၵွၼ်းတပ်ႉၼႆႉ တေလႆႈလဵပ်ႈႁဵၼ်းတီႈလုၵ်ႈတပ်ႉယဝ်ႉ။ ၵၢၼ်ထူပ်းမိုဝ်းၼၼ်ႉ ၵၢၼ်ထူပ်းမိုဝ်းၼႆႉ ၶႂ်ႈဝႃႈၵၢၼ်တူဝ်ထူပ်းၶႃႈၼႃႇ။ တူဝ်ထူပ်းမိုဝ်းပိူၼ်ႈၼၼ်ႉ တေလႆႈဢဝ်မႃးႁဵတ်းပဵၼ်ၵၢၼ်ထူပ်းမိုဝ်းတႃႇတူဝ်ၸဝ်ႈၵဝ်ႇယဝ်ႉ။ တေလႆႈလဵပ်ႈႁဵၼ်းဢမ်ႇထၢတ်ႇဢမ်ႇဝၢႆးယဝ်ႉ။ တေလႆႈႁဵတ်းၵၢၼ်ၼႂ်းထူပ်းမိုဝ်းတႃႇသေႇယဝ်ႉ။ ပေႃးပဵၼ်ၸိူင်ႉၼႆ ၸင်ႇတေမီးၼမ်ႉၵတ်ႉၽွၼ်းလီ တေၶူပ်းငၢမ်ႇမႅၼ်ႈၵၼ် တင်းဢၼ်ႁဝ်းၶႃႈ ဢဝ်ၵုင်ႇဢဝ်မုၼ် ဝၼ်းလၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆးႁဝ်းၶႃႈယဝ်ႉ။ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးသေ ႁႂ်ႈၽူႈယႂ်ႇၵူၼ်းလူင်ႁဝ်းၶႃႈတင်းသဵင်ႈ သိုၵ်းႁၢၼ် တေႃႇၽူႈမီးၸၼ်ႉႁဝ်းၶႃႈတင်းသဵင်ႈ ၽူႈၶဝ်ႈပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈတင်းသဵင်ႈ ဢိၵ်ႇပႃးပေႃႈမႄႈၵူၼ်းမိူင်းႁဝ်းၶႃႈတင်းသဵင်ႈ တူဝ်ၸႂ်သွင်ပိူင် ႁႂ်ႈလႆႈၵတ်း ႁႂ်ႈလႆႈလွတ်ႈၶဵၼ် ၵတ်းယဵၼ်သိူဝ်းသႃႇ ႁႂ်ႈယူႇလီမီးငိုၼ်း ၵူႈၸဝ်ႈၵူႈတူၼ်ၵူႈၵေႃႉသေၵမ်းဢေႃႈ။ ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆးၼႆႉၶႃႈ။ ယဝ်ႉတူဝ်ႈၵႂႃႇၶႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ၼႂ်းၵႃႈဢၼ်ႁဝ်းၶႃႈလူၵႂႃႇၼႆႉ ႁူမ်ႈဝႃႈလၢႆးလုၵ်ႉၽိုၼ်ႉႁဝ်းၶႃႈၼႆႉ ၶၢဝ်းတၢင်းမီးၵႂႃႇ 68 ပီၼႆသေတႃႉၵေႃႈ ၼႂ်းၵႄႈၼၼ်ႉ ဢဝ်ငမ်းယဵၼ်ႁေ ၵိုတ်းတိုၵ်းႁေ ဢဝ်ငမ်းယဵၼ်ႁေ ၵိုတ်းတိုၵ်းႁေၼႆၶႃႈၼေႃႈ။ ၼႂ်းၵႄႈၼႆႉၵေႃႈ ယင်းသၢင်ႈမႃးလႄႈ ဢဵၼ်ႁႅင်းလႄႈ ႁူဝ်ၼပ်ႉ ၸွမ်းၼင်ႇဢၼ်လႆႈလူၵႂႃႇၼႆႉၼႆၶႃႈၼေႃႈ။ ပေႃးႁဝ်းၶႃႈမႃးထွမ်ႇတူၺ်း တပ်ႉသိုၵ်းလႄႈၵူၼ်းမိူင်းၼႆႉ မၼ်းဢိင်လင်ၾၢင်ၼွင်ႉၵၼ်ဝႆႉၼႆၶႃႈၼေႃႈ။ ပေႃးဢမ်ႇမီးၵူၼ်းမိူင်းၵေႃႈ ဢမ်ႇပဵၼ်မႃးတပ်ႉသိုၵ်း၊ ပေႃးဢမ်ႇမီးတပ်ႉသိုၵ်းၼႆၵေႃႈ ၵူၼ်းမိူင်းႁဝ်းၶႃႈၵေႃႈ ဢမ်ႇယူႇလႆႈမိူၼ်ၵၼ်ၶႃႈ။ ပေႃးဢမ်ႇမီးသူၸဝ်ႈမႃးၵႅတ်ႇၶႄႁႄႉၵင်ႈ ဢဝ်လွင်ႈႁူမ်ႇလူမ်ႈပၼ်။ ယွၼ်ႉပိူဝ်ႈၼၼ်လႄႈ ယူႇတီႈၵူၼ်းမိူင်းၵေႃႉၼိုင်ႈသေ ၶႃႈ တၢင်တူဝ်ႁေ ၵူၼ်းမိူင်း ၽူႈတိတ်းတၢမ်းၶႃႈႁေၵေႃႈ ၶႂ်ႈယွၼ်း တုၵ်းယွၼ်းၽွင်ႈၼၼ်ႉၶႃႈၼႃႇ။ ပၢႆးပိင်ႇၺႃႇမိူင်းတႆးႁဝ်းၶႃႈၼႆႉ တူၵ်းလႃႈတူၵ်းလိုၼ်းဝႆႉ တင်းၼမ်တင်းလၢႆၼႆၶႃႈ။ ယွၼ်ႉၵွပ်ႈပၢႆးပိင်ႇၺႃႇႁဝ်းၶႃႈ တူၵ်းလႃႈတူၵ်းလိုၼ်းဝႆႉလႄႈ ၵူၼ်းၼုမ်ႇႁဝ်းၶႃႈၼႆႉၵေႃႈ မီးတၢင်းလူဝ်ႇလႆႈမီးတၢင်းႁူႉမေႃ ဢၼ်တေၶိုတ်းၵၢပ်ႈပၢၼ်ယၢမ်းတေႃႈလဵဝ်ၼႆႉတႄႉတႄႉၼႆၶႃႈၼႃႇ။ လိူဝ်ၼၼ်ႉဢမ်ႇၵႃး ၸဵမ်ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ လႆႈထူပ်းၺႃး ၽေး တေဝႃႈ ပၢင်တိုၵ်းပၢင်သိုၵ်း သိုၵ်းသိူဝ်မႃး ႁူဝ်သိပ်းပီမၼ်းၼႆၶႃႈၼေႃႈ။ ၼႂ်းၵႄႈၼႆႉၵေႃႈ တႃႇတေႁႃသွၼ်ႁဵၼ်းၵေႃႈယၢပ်ႇၼႆၶႃႈ။ ယၢမ်းတေႃႈလဵဝ်ၵေႃႈ တေမီးမႃးထႅင်ႈၽေး ၵူႈဢၼ်ဢၼ် ၵူႈမိူင်းမိူင်း ၸုမ်းယိပ်းၵွင်ႈၵၢင်ႇၵေႃႈ ၼမ်မႃးၼႆၶႃႈ။ တုၵ်းယွၼ်းထိုင် တပ်ႉသိုၵ်းၸိုင်ႈတႆးႁဝ်းၶဝ် ၶႅၼ်းတေႃႈ ဢဝ်ပၼ်လွင်ႈႁူမ်ႇလူမ်ႈ ၵႅတ်ႇၶႄႁႄႉၵင်ႈ ၸိူဝ်ႉၶိူဝ်းႁဝ်းၶႃႈ ယႃႇႁႂ်ႈမၼ်းလူႉလႅဝ်ၵႂႃႇ လိူဝ်သေၼႆႉၼႆၶႃႈၼေႃႈ။ ႁဝ်းၶႃႈ ၵွင်ႉမိုဝ်းၵၼ်သေ ႁူမ်ႈမိုဝ်းၵၼ်သေ ဢွၼ်ၵၼ်သၢင်ႈပၼ်မိူဝ်းၼႃႈ ႁႂ်ႈလုၵ်ႈလၢၼ်ၸၢဝ်းၶိူဝ်းႁဝ်းၶႃႈ လႆႈယူႇလီလီ လႆႈႁဵၼ်းသွၼ်လီလီ ႁႂ်ႈလႆႈယူႇလႆႈၼႂ်းမိူင်းတႆး ၵတ်းၵတ်းယဵၼ်ယဵၼ် လွတ်ႈၽေးၶဵၼ်ၵူၺ်းၵေႃႈ လီၼႃႇၼႆၶႃႈၼေႃႈ။ ၼႆၵေႃႈ ၶႃႈတေယွၼ်းၶွတ်ႇယွတ်ႈပၢႆၵႂၢမ်းဝႆႉတီႈၼႆႈၶႃႈ။ ယိၼ်းလီယိၼ်းၸူမ်း ၵူႈၵေႃႉတႄႉတႄႉၶႃႈ။